မၼ်းၵေႃႈယဵၼ်းပဵၼ်ၼမ်ႉလႅင်၊ ဢဝ်သီလမ်မႃးထွၵ်ႇသႂ်ႇ မၼ်းၵေႃႈယဵၼ်းပဵၼ်ၼမ်ႉလမ်ၼႃႇ။ တႆးၼႆႉ မၼ်းသိုဝ်ႈယူဝ်းၸိူင်ႉၼႆၼႃႇ မၼ်းသိုဝ်ႈယူဝ်း။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးပိူၼ်ႈလႆႈၵႂႃႇၼႆ ပိူၼ်ႈၵေႃႈၽုၵ်ႇၽင်ဢႃႉၼႃႇ။ တႄႇဝႃႈ UWSA ၶဝ်ၼႆႉ ၶဝ်ပဵၼ်ၸၢဝ်းၶိူဝ်းလဵၵ်ႉ ၼင်ႇႁိုဝ်ၶဝ်တေပဵၼ်ၸၢဝ်းၶိူဝ်းယႂ်ႇမႃးၼႆ ၽႅၼ်ၵၢၼ်ၶဝ်ၼႆႉ ၵႂႃႇလၢႆးလဵဝ်တင်းၸၢဝ်းၶိူဝ်းယိဝ်းၶႃႈၼႃႇ။ ယိဝ်းဢၼ်ၵႂႃႇဢူမ်ဢိုၼ်ဢဝ်မိူင်းပႃႇလႅတ်ႉသတၢႆးၼၼ်ႉ တီႈလဵဝ်ၼႆႉ ၶဝ်ၵူၼ်းၶဝ်ၼႆႉ ၵႂႃႇပွႆႇသႂ်ႇၼႂ်းမိူင်းပႃႇလႅတ်ႉသတၢႆးၼႆႉလႄႈၶႃႈ။ ၵမ်းၼႆႉ ပေႃးၵႂႃႇလႆႈလႄႈ ၼမ်လႆႈလႄႈၼႆႉ ဢၼ်ၶဝ် တီႈလိၼ်ၶဝ်သိုဝ်ႉလႆႈ ၶဝ်တေသိုဝ်ႉဢဝ် ၶဝ်ယိုတ်းလႆႈ ၶဝ်တေယိုတ်းဢဝ်ႁႂ်ႈၼႆႉၼႃႇ။ ယိဝ်းၼႆႉ ၵမ်းလိုၼ်းသုတ်းမႃးၼႆႉ ၶဝ်ဢူမ်ဢိုၼ်ပႃႇလႅတ်ႉသတၢႆး၊ ပႃႇလႅတ်ႉသတၢႆးၼႆႉ လိူဝ်ဢိတ်းဢွၼ်ႇၼႆႉၶႃႈ။ ၵမ်းၼႆႉ ပေႃးပႃႇလႅတ်ႉသတၢႆးၼႆႉ လုၵ်ႉၶဵင်ႇတႃႉၶဝ်ၼႆႉ ၶဝ်ၼႄဝႃႈ ပႃႇလႅတ်ႉသတၢႆးၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ ၼႄဝႃႈ ပႃႇလႅတ်ႉသတၢႆးၼႆႉ ပဵၼ်ၵူၼ်းၵဵဝ်ႇလွင်ႈၵၢၼ်မိူင်းၼႃႇ။ ၶဝ်ၵေႃႈ တေဢဝ်ႁႅင်းသိုၵ်းၶဝ်ၼႆႉ မၢင်ပႃႇလႅတ်ႉသတၢႆးၼႃႇ။ ဢၼ်ၼႆႉ ၶဝ်ၵေႃႈယုမ်ႇၼႆလႄႈ ယူႇတီႈလႂ်ၶဝ်ၼႆႉၼႃႇ ပေႃးဝႃႈ ၶဝ်ဢဝ်ၵႂႃႇလႆႈ ၶဝ်ဢဝ်ၵႂႃႇလႆႈၼႆႉ မၼ်းၸင်ႇဝႃႈ လႆႈပူႇလူင်မၼ်းၼႆႉ ၼၼ်ႉၵေႃႈ လႆႈသိုၵ်းႁၢၼ်ၼႆႉ မီးႁိူၼ်းမီးယေး ၽွမ်ႉၵၼ်ယူႇ။ ဢၼ်တႄႉတႄႉၼႆႉ မၼ်းၸင်ႇ ပေႃးလဵင်ႉၵႆႇ ၶဝ်ၵေႃႈၶႂ်ႈလႆႈၶႆႇဢႃႉၼေႃႈ။ မၼ်းၵေႃႈ ၶဝ်ဝႆႉလုၵ်ႈၼႆႉ မၼ်းၵေႃႈ ၶဝ်ၵေႃႈ ၵႂႃႇလၢႆးၼၼ်ႉၼႆၵေႃႈၼႃႇ ဢဝ်တႆးဢဝ်ၼႆႉ ႁဵတ်းမႄးၼၼ်ႉၼႃႇၼႃႇ ႁဵတ်းမႄးလုၵ်ႈဢွၼ်ႇ။ တႆးၵေႃႈဝႃႈ ၶိူဝ်းလႂ်သေဝႃႈ ၵူႈၶိူဝ်းၶိူဝ်းၶဝ်ဢႃႉၼေႃႈ ၵူႈၶိူဝ်းၶိူဝ်း။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တႄႉဝႃႈ ၼၼ်ႉမၼ်းပဵၼ်ၽႅၼ်ၵၢၼ် ၵူၼ်းၶိူဝ်းလဵၵ်ႉ ဢိုၼ်ၵူၼ်းၶိူဝ်းဢွၼ်ႇၼႃႇ။ ၵေႃႈလႆႈဝႃႈ ၶဝ်ၵႂႃႇလႆႈၼႂ်းၼႃႈတီႈပိုၼ်ႉတီႈၸိူဝ်းၼၼ်ႉၼႆႉ ပဵၼ်ၶၢဝ်ႇသဵင်ဢႃႉၼႃႇ ဝႃႈသိုဝ်ႈၶူဝ်းၼႆႉ ဢမ်ႇဝႃႈလိၵ်ႈလၢႆးၼႆႉ လိၵ်ႈလၢႆးတႄႉ ၵမ်းၼၼ်ႉၼႆႉ ၶဝ်လႆႈၸႂ်ႉလိၵ်ႈၶႄႇၼႃႇ။ တႆးႁဝ်းၼႆႉ တၢင်းၼိုင်ႈၼႆႉ ၵူဝ်းၵၢင်ႉၼႆႉ ဢိုၼ်မႃး၊ တၢင်းၼိုင်ႈၼႆႉ ယူႇလႄႈ ၶဝ်ဢိုၼ်မႃးၼႃႇ ဢိုၼ်တႆးၼႆႉၶႃႈၼႃႇ။ ထႅင်ႈတၢင်းၼိုင်ႈၼႆႉ PNO ပဢူဝ်း ၶဝ်ၵေႃႈဢိုၼ်မႃးၶႃႈၼေႃႈ။ တႆးႁဝ်းသမ်ႉ ဢိုၼ်ပိူၼ်ႈယူႇႁႃႉၼႆ ဢမ်ႇဢိုၼ်ၼႃႇ။ တႆးႁဝ်းၼႆႉ မိူၼ်ၸိူင်ႉသိုၵ်းတႆးႁဝ်းၼႆႉၵၼ်ၼေႃႈၶႃႈၼေႃႈ ၵႂႃႇလႆႈၸၢဝ်းၶိူဝ်းဝႃႉ မႃးႁဵတ်းမေးဝႃႈၼႆ ဢမ်ႇလၢတ်ႈၼႄမီးၶႃႈၼႃႇ။ သိုၵ်းတႆးႁဝ်း ၵႂႃႇလႆႈမေးၵေႃႈ ၸၢဝ်းၶိူဝ်းၵူဝ်းၵၢင်ႉ မႃးႁဵတ်းမေးဝႃႈၼႆ ဢမ်ႇမီးၶႃႈ သိုၵ်းတႆးႁဝ်း။ ယွၼ်ႉဝႃႈ ပေႃးဢဝ်ပိူၼ်ႈမႃးယူႇတၢင်းၼႂ်း ဢမ်ႇဝႆႉၸႂ်ပိူၼ်ႈၼႃႇ ၶိုၼ်းဢဝ်ႁဝ်းတႆးၵၼ်ၼႆႉ ပေႃးဢဝ် ပေႃးလႆႈၵေႃႈ ဢဝ်ႁဝ်းတႆးၵၼ်ၼႆႉၼႃႇ မၼ်းပဵၼ်ၸိူင်ႉၼၼ်ၼမ်ၼႃႇၶႃႈၼေႃႈ။ ၵေႃႈလႆႈဝႃႈ ၵူၼ်းယႂ်ႇၵူၼ်းလူင်ၶႃႈ ပေႃးပဵၼ်ၵူၼ်းယႂ်ႇၵူၼ်းလူင်ၶႃႈၼႆႉ ဢဝ်ၶိုၼ်းၵူၼ်းယႂ်ႇၵူၼ်းလူင်တႆးႁဝ်းၼၼ်ႉ ၶိုၼ်းၵႂႃႇ မိုတ်ႈၵိုဝ်းၸမ်ၸႂ်တင်းၵူၼ်းလူင်ပိူၼ်ႈ ယဝ်ႉၵေႃႈ ႁႂ်ႈမၼ်းၼင်ႇႁိုဝ်ၵူၼ်း ၽူႈၼမ်းသွင်ၵေႃႉ ပေႃးတေၸမ်ၸႂ်ၵၼ်ၼၼ်ႉၼႆႉ မၼ်းၵေႃႈဢဝ်လုၵ်ႈယိင်း တႅင်ႇငၢၼ်းၵၼ်ၼႆႉ ဢဝ်လုၵ်ႈၸၢႆးၵႂႃႇတႅင်ႇငၢၼ်း တီႈၼႃႈႁိူၼ်းၵၼ်ၼႆႉ ႁဵတ်းၼၼ်ၼႆၵေႃႈ ႁဵတ်းႁႂ်ႈၵူၼ်းသိုၵ်း ၽူႈၼမ်းမၼ်းသွင်ၵေႃႉၼၼ်ႉ ပဵၼ်ဢူၺ်းလီၵၼ် ပဵၼ်ပူႇလွင်ၼၢႆးလွင်ၵၼ်။ ပေႃးၼၼ်ၼႆ ၵမ်းၼႆႉ တေႃႇႁႂ်ႈႁဝ်းမီးသိုၵ်းတႆးၼမ်တၢၼ်ႇႁိုဝ်ၵေႃႈယဝ်ႉ ႁဝ်းႁဵတ်းပၼ်ၵၢၼ်ပိူၼ်ႈၵေႃႈယဝ်ႉၼႃႇ ယွၼ်ႉပိူဝ်ႈၵူၼ်းလူင်ႁဝ်းၼၼ်ႉ ဢဝ်လုၵ်ႈမႃးဢၢပ်ႈပၼ်ၵူၼ်းလူင်ပိူၼ်ႈၼေႃႈ ၼႃႇ မၼ်းပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ်ၼႆ တႃႇတေႁႂ်ႈတႆးၵႅၼ်ႇၶႅင်ၼၼ်ႉ ဢမ်ႇပဵၼ်လႃႈၼႃႇ တႃႇတေႁႂ်ႈတႆးၵႅၼ်ႇၶႅင်ၼၼ်ႉ ဢမ်ႇပဵၼ်လႆႈ ပေႃးၸိူင်ႉၼၼ်။ ယွၼ်ႉဝႃႈၼႃႇ ႁဝ်းၶႃႈမႃးတူၺ်းလႆႈ ၼႂ်းၼႃႈတီႈပဢူဝ်းၶဝ်ၼႆႉ သူမီးလုၵ်ႈလၢႆၵေႃႉမီးလႃႈ ႁူင်းႁဵၼ်းႁဝ်းမီးပၼ်ၼႃႇ ၼႃႇ ၵၢၼ်ငိုၼ်းႁဝ်းၸွႆႈဢႃႇ ၼႃႇ ပေႃးဝႃႈသူလႆႈမႃး ဢၼ်ၼၼ်ႉမၼ်းပဵၼ်လၢႆးၶိူဝ်းလဵၵ်ႉ ဢိုၼ်ၶိူဝ်းယႂ်ႇ UWSA ၶဝ် MND ၵူဝ်းၵၢင်ႉၶဝ် PNO ၶဝ်ၼႆႉ ၶဝ်လႆႈၸႂ်ႉလၢႆးၼႆႉဢိုၼ်ၶႃႈၼႃႇ ၶဝ်လႆႈၸႂ်ႉလၢႆးၼႆႉဢိုၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ သဵၼ်ႈတၢင်းဢၼ်ၼႆႉၼႆႉ မၼ်းလီလိူဝ်ၵူဝ် မၼ်းလီၵူဝ်လိူဝ်သေ ဢဝ်သဵၼ်ႈတၢင်း ဢဝ်ၵွင်ႈၵၢင်ႇယိုဝ်းသႂ်ႇၼႃႇ။ ပေႃးဢဝ်ၵွင်ႈၵၢင်ႇယိုဝ်းသႂ်ႇၼႆ မၼ်းမီးတၢင်းၸဵပ်းၸႂ်ၵၼ်ၵူၺ်း။ ၵူၺ်းၵႃႈ ပေႃးဢဝ်လွၵ်းလၢႆးၵူၼ်းဢိုၼ်ၵူၼ်းၼႆႉ ဢိုၼ်ၶဝ်ႈၵႂႃႇၵမ်းလွႆးလွႆးၼၼ်ႉလႄႈ ဢၼ်ၼၼ်ႉလႄႈ ပေႃးဢိုၼ်လႆႈမေးမၼ်းၼႆ လႆႈမေးမႃးၵေႃႈ ပဵၼ်ၵူၼ်းၼၢင်းယိင်းတႆးၼႆႉ ပေႃးမၼ်းလႆႈၶူးသွၼ်မေႃသွၼ်မႃးၼႆ တေမႃးပဵၼ်ၶူးသွၼ်မေႃသွၼ်ပၼ် ပဵၼ်ဢဵၼ်ႁႅင်းပၼ် ၼေႃႇတႅၼ်းၶိူဝ်းပိူၼ်ႈ။ ပေႃးမၼ်းလႆႈၼၢင်းယိင်း လုၵ်ႈၸၢဝ်းၼႃးလၢၼ်ၸၢဝ်းႁႆႈမႃးၼႆ မႃးပဵၼ်မေးလုၵ်ႈဢွၼ်ႇ ၵေႃႈလႆႈဝႃႈ မႃးပဵၼ်မေးလုၵ်ႈဢွၼ်ႇၼႃႇၼႆ ပိူၼ်ႈၼႆႉ ၵဵပ်းဢဝ်လုၵ်ႈဢွၼ်ႇတႆးၸိူဝ်းၼၼ်ႉ မႃးႁဵတ်းသိုၵ်းထႅင်ႈ၊ ၶိုၼ်းဢဝ်လုၵ်ႈဢွၼ်ႇတႆးၼၼ်ႉ ၶိုၼ်းမႃးႁဵတ်းလုၵ်ႈၼွင်ႉၶဝ် မႃးလုမ်းလႃးပၼ် မႃးလုမ်းလႃးပၼ်မေးပူႇလူင်မၼ်းၼႃႇ ၼႃႇ။ ၼၼ်ႉၵေႃႈပဵၼ်တႆး ယဵၼ်းပဵၼ်ၸဝ်ႈပဵၼ်ၶုၼ်ဢႃႇ ၼႂ်းၸူဝ်ႈၵႅပ်ႉ ပဵၼ်ၸဝ်ႈပဵၼ်ၶုၼ်ၼႂ်းၵမ်မိုဝ်းပိူၼ်ႈ။ ႁဵတ်းၼၼ်ၼႆၵေႃႈ ၼႆႉၼႆႉ လုၵ်ႈမၼ်းၵိူတ်ႇမႃးၼႆႉ မၼ်းၼႄႈၼွၼ်းဢႃႇ ဝႃႈၵိူတ်ႇမႃးၼႆႉၼႆႉ တေႃႇႁႂ်ႈမၼ်းလၢတ်ႈၵႂၢမ်းသင်ၵေႃႈယဝ်ႉၼႃႇ ၵူၺ်းၵႃႈမၼ်းတေႁဵတ်းၵၢၼ်ပၼ်ပိူၼ်ႈၼေႃႈ၊ လၢတ်ႈၵႂၢမ်းတႆးၵူႈၶေႃႈၵေႃႈ မၼ်းတေႁဵတ်းၵၢၼ်ပၼ်ပိူၼ်ႈၼေႃႈ။ ပေႃးၸိူင်ႉၼၼ်ၼႃႇ တႄႉဝႃႈ ဢၼ်ဝၼ်းတၢင်းၼႃႈမႃးၼႆႉ ႁႅင်းပိူၼ်ႈၵေႃႈယႂ်ႇမႃး ယႂ်ႇမႃး။ ပေႃးႁႅင်းယႂ်ႇယဝ်ႉၼႆ ဢၼ်ဝႃႈၼႃႈလိၼ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈယႂ်ႇၼႃႇ။ ၼႃႈလိၼ်ၼႆႉ ပေႃးၽႂ်ႁႅင်းယႂ်ႇၵေႃႈ မၼ်းပဵၼ်ၸဝ်ႈၶွင်ၵူၺ်း။ မိူၼ်ၸိူင်ႉတႆးႁဝ်းၼႆႉ ႁဝ်းယူႇၵၼ်ၼႆႉ ၸွတ်ႇၵူႈတီႈၼေႃႈ။ တီႈပၢင်တီႈပဵင်းၼႆႉ တႆးဢဝ်မူတ်းၶႃႈၼေႃႈ မိူၼ်တင်းၼေႃႈ။ သုၼ်ႇယႂ်ႇၵေႃႈ ႁဝ်းဝႃႈၼေႃႈ ဢမ်ႇၸႂ်ႈတင်းသဵင်ႈၼေႃႈ။ သုၼ်ႇယႂ်ႇၼႆႉ ပဵၼ်တီႈယူႇတႆးၼေႃႈ၊ တီႈပွႆႇဝူဝ်းပွႆႇၵႂၢႆး တီႈႁဵတ်းႁႆႈႁဵတ်းသူၼ်ႁဵတ်းၼႃး တီႈႁဵတ်းမႃးႁႃၵိၼ်ၼေႃႈၼႆႉ ပဵၼ်တီႈပၢင်တီႈပဵင်းၶႃႈ မိူၼ်တင်းၶႃႈၼေႃႈ၊ မိူၼ်တင်း မိူဝ်ႈလဵဝ်ၵေႃႈ ပဵၼ်ဝႆႉၵေႃႈ ၵေႃႈၼၼ်ႉလႄႈ ဢၼ်လႂ် ပေႃးၵိူတ်ႇပဵၼ်ပၢင်တိုၵ်းမႃးၼႆ ၵူၼ်းႁဝ်းၼႆႉ ၺႃးၵိၼ်ဢႃႇ ၼႃႇ။ ပေႃးၵိူတ်ႇပဵၼ်ပၢင်တိုၵ်းမႃးၼႆ ပိူၼ်ႈငမ်းယဵၼ်မႃးၼႆ ပိူၼ်ႈႁူႉပႃးၵူၼ်းႁဝ်း ႁူႉပႃးၽႅၼ်ႇလိၼ်ႁဝ်းၶႃႈ ၼႃႇ။ မိူၼ်ၸိူင်ႉႁဝ်းယူႇတႄႉ ၼႂ်းမိူင်းတႆးႁဝ်းၼႆႉ ဢၼ်ႁဝ်းမႃးသုမ်းပၼ်ထႆး ထႆးၶဝ်လႆႈၶဝ်တိုၵ်းႁႂ်ႈဢဝ်ၵေႃႈ မၢင်ပွၵ်ႈၵေႃႈ ၶဝ်ၵေႃႈယိုတ်းဢဝ်ၵမ်းလွႆးလွႆးၼႆႉ ၶဝ်ပႃးၵူၼ်းၼႆႉၵေႃႈ ႁဵတ်းပၼ်ဝႂ်ထႆးၵႂႃႇ ၼႃႇ။ ဝၼ်း ပေႃးဝႃႈပေႃႈမႄႈတၢႆၵႂႃႇၼႆႉ လုၵ်ႈလၢၼ်ၵိူတ်ႇမႃးပဵၼ်ထႆးတင်းႁူဝ်ပၢၵ်ႇဢႃႇ ၼႃႇ တီႈလီၼၼ်ႉၵေႃႈလႆႈ ၵူၼ်းၵေႃႈလႆႈ မိူၼ်ၸိူင်ႉၶႄႇၶဝ်ၵူၼ်းႁဝ်းၵႂႃႇ ပေႃးဝႃႈၶဝ်မီး ၶဝ်ဢမ်ႇပၼ်ၵိၼ်ယႃလူး 500 ၵေႃႉၼႆႉ ပေႃးဝႃႈၼိုင်ႈၵေႃႉၼိုင်ႈ တေႃႇၼႃႈႁိူၼ်းသွင်ၵေႃႉၽူဝ်မေးၼႆႉ ၵိူတ်ႇလုၵ်ႈမႃးၼိုင်ႈၵေႃႉၼႆႉ ၶဝ်လႆႈၵႂႃႇထႅင်ႈ 500 ၵေႃႉ ပဵၼ် 1000 ၵေႃႉၼႃႇ။ ပႃးတင်းၽူဝ် ပႃးတင်းမေး ပဵၼ်ၵႂႃႇ 3000 ဢႃႉ ၼေႃႈ။ ဢၼ်ၼၼ်ႉ ၵူၼ်းၶဝ်တိူဝ်းလိူဝ်မႃး ၵေႃႈလႆႈဝႃႈထႅင်ႈ 3 ပီတၢင်းၼႃႈလူး 4 ပီတၢင်းၼႃႈလူး ဢၼ်ၶဝ်တႄႇၼႃႈႁိူၼ်းၵႂႃႇ 1000 ၵူႈၼၼ်ႉ 1000 ၵူႈ ၶဝ်တေမီးလုၵ်ႈထႅင်ႈၵႃႈႁိုဝ် ထႅင်ႈ 3-4 ပီတၢင်းၼႃႈၼႆႉ ဢၼ်ၼႆႉ ပိူၼ်ႈလၢမ်းလႆႈၵူၼ်းမိူၼ်ၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼႆဝႃႈ ၵမ်းၼႆႉ သိုၵ်းတႆးႁဝ်းသမ်ႉ ႁဵတ်းၸိူင်ႉႁိုဝ်ၼႆ ႁဝ်းမူတ်းတူၺ်းမိူၼ်ၸိူင်ႉၼင်ႇ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁၢင်ႈႁၢႆႉလိူဝ်ပိူၼ်ႈမူတ်းဢႃႈ။ ႁၢင်ႈႁၢႆႉၸိူင်ႉႁိုဝ်ၼႆ ၶဝ်ၼႆႉႁဵတ်းၶုၼ်ၼႆႉ ပူၼ်ႉဢလႃးႁေၵေႃႈ ဢႃႇသႆႇ ပိုင်ႈဢိင်ၵူၼ်းမိူင်းပဵၼ်ယႂ်ႇၵူၺ်းၼေႃႈ။ တင်းတင်းတီႈၶဝ်ၼႆႉ ႁဵတ်းပၢႆးမၢၵ်ႈမီးၼႆႉ ၶဝ်လႆႈႁဵတ်းၼမ်လၢႆၵႂႃႇၼႃႇ တႄႉတႄႉမၼ်းၼႃႇ။ ၶုတ်းသႅင် ၶုတ်းလႄႈထၢတ်ႈလႄႈဢိူတ်ႉ တတ်းပႃႇမႆႉ လႆႈၵိၼ်ၵူႈၸိူဝ်ႉၵူႈလွင်ႈဢႃႈ။ ၶွၼ်ႇယႃႈ ၶွၼ်ႇႁႆႈၶွၼ်ႇၼႃး လႆႈၵိၼ်မူတ်း။ ၵူၺ်းၵႃႈ ပႆႇပေႃးၶႃႈ တိုၵ်ႉမူတ်းတဵၵ်းၵူၼ်းဝၢၼ်ႈမႃးလႄႈၶႃႈ ၼႃႇ။ ၶဝ်ႈလူဝ်ႇမႃးသႂ်ႇ ဢၼ်ၶဝ်မႃးယူႇတၢင်းထုင်ႉပူင်းၼႆႉၵေႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶဝ်ၵဵပ်းၶွၼ်ႇ ၵဵပ်းၶဝ်ႈ ၼႃႇ ႁိူၼ်းၼႆႉ ၼိုင်ႈႁိူၼ်းၼႆႉ သွင်ပုင်းၼႆႉ သၢမ်ပုင်းၼႆႉ ၵူႈၸုမ်းၸုမ်းၵေႃႈ ၵဵပ်းၵၼ်ၸႂ်ၼႃႇ။ တႄႉတႄႉမၼ်းၼႆႉ ၼႂ်းမိူဝ်ႈၶဝ်မီးငိုၼ်းၵွင်ၵၢင်လူင် မွၵ်ႈၵႃႈၼၼ်ႉၼႆႉ ၶဝ်ဢမ်ႇလူဝ်ႇၵႂႃႇၵဵပ်းဢဝ်ၵူၼ်းမိူင်းၶဝ်ႈၼၼ်ႉ ၼႃႇ။ ၶဝ်တေလူဝ်ႇၸိူင်ႉၼႆ ၶဝ်လူဝ်ႇတင်ႈႁူင်းၵၢၼ်ႁူင်းငၢၼ်းၼႆႉ ပႆႁပ်ႉသိုဝ်ႉၶဝ်ႈတီႈၵူၼ်းမိူင်းၵေႃႈလႆႈဝႃႈၼႃႇ ၼႃႇ။ ႁပ်ႉသိုဝ်ႉၵူၼ်းမိူင်း ဢမ်ႇၸႂ်ႈဝႃႈၵႂႃႇယွၼ်းလၢႆ။ ၵူၼ်းမိူင်းၼႆႉ မၼ်းမီးတိုၼ်းလၢင်းၶဝ်လူး ၼႃႇ။ လူဝ်ႇထႆးၼႆႉ လူဝ်ႇသွမ်ႈၼႆႉ လူဝ်ႇပေႃႉၼႆႉ လူဝ်ႇပၢတ်ႇၼႆႉ လူဝ်ႇပုမ်ၼႆႉ မီးယူႇလႄႈ ဢဝ်ဝၼ်းၵၼ်မူတ်းလဵဝ် ၸၢင်ႈၵူႈၶၵ်ႉတွၼ်ႈၼႃႇ ၼႃႇၼႆႉ ၼႃႇ။ ၵမ်းၼႆႉ ၽိူဝ်ႇထိုင်ပဵၼ်မႃးယဝ်ႉၼႆ ဢမ်ႇပေႃးလႆႈၶၢႆတႄႉတႄႉ ယဝ်ႉၼႃႇ။ ၵမ်းလူဝ်ႇပၼ်တၢင်းၼၼ်ႉဝႃႈ လူဝ်ႇပၼ်တၢင်းၼႆႉဝႃႈ လူဝ်ႇပၼ်တၢင်းၼၼ်ႉဝႃႈ လူဝ်ႇပၼ်ၼမ်ၼႃႇ ၼႃႇ။ တႄႇဝႃႈ လၢႆးဢွၵ်ႇၼမ်ၼႃႇၼႆ ၵမ်းၼႆႉ လူဝ်ႇလူႇလူဝ်ႇတၢၼ်းၼႆၵေႃႈ ၶၢႆၶဝ်ႈဢႃႈ၊ လူဝ်ႇၵိုတ်းလူဝ်ႇထၢမ်းမႃး ၶၢႆၶဝ်ႈဢႃႈ။ ၵမ်းၼႆႉ လူဝ်ႇၵႃႈသႂ်ႇမႃးသႂ်ႇၵျွင်း ၶဝ်ႈဢႃႈ၊ လူဝ်ႇပၼ်ၶိင်းၵၢင်ၶိင်းႁဵဝ် ၶဝ်ႈဢႃႈ။ ဢဝ်ၶဝ်ႈၼႆႉ တႅၼ်းငိုၼ်းၶႃႈၼႃႇ ၼႃႇ။ ၵမ်းၼႆႉ မၼ်းဢၼ်ၶဝ်ႈမႃးတႅၼ်းဢီႈတွၼ်ႈၵေႃႈ မၼ်းတေမီး မိူၼ်ၸိူင်ႉဝႃႈ ၽၵ်းမီႇၼႆႉ ထူဝ်ႇၼဝ်ႈၼႆႉ ၶဝ်ႈၵၢပ်ႇၼႆႉ ဢၼ်ၸိူဝ်းၼႆႉၵေႃႈ မႃးတႅၼ်းဢီႈတွၼ်ႈၵေႃႈ ၵူၺ်းၵႃႈဝႃႈ ဢၼ်ၸိူဝ်းၼႆႉၵေႃႈ ပဵၼ်တိုၼ်းလၢင်းသုင်ၼႃႇ ၼႃႇ ပဵၼ်တူၼ်ႈတိုၼ်း ပဵၼ်တိုၼ်းလၢင်းသုင်ႁႅင်းၼႃႇ တႃႇတေလႆႈမႃးၵေႃႈ ၵမ်းၼႆႉ လႆႈမႃး ဢမ်ႇတၼ်းၵႃႈၼႆ လူဝ်ႇသၢင်ႈၼမ်ႁႅင်းၼႃႇလႃႈ။ တႄႇဝႃႈ သိုၵ်းၶဝ်ပႆႇယွၼ်းၵိၼ်ၼႆတႄႉ ၼႃႇ သိုၵ်းၶဝ်ပႆႇယွၼ်းၵိၼ်ၼႃႇ။ ဢၼ်ၼႆႉ တီႈၼႆႈ ၵူၼ်းမိူင်းၶဝ်ၼႆႉ ၶၢမ်ႇၸႂ်တီႈၼႆႈ ဢွၼ်ၵၼ်ပၢႆႈ။ သင်ဝႃႈ ၵူၼ်းမိူင်းၼႆႉ ပၼ်ၶဝ်ႁဵတ်းမႃးႁေ ႁႃၵိၼ်လဵင်ႉတွင်ႉၶဝ် ယူႇလွတ်ႈလွတ်ႈလႅဝ်းလႅဝ်း ယူႇၵတ်းၵတ်းယဵၼ်ယဵၼ်ၼႆႉ ၵူၼ်းမိူင်းၼႆႉ မၼ်းတေဢမ်ႇပၢႆႈပဵၼ်ၼၼ်ၼႆ ၼႃႇ။ တီႈမၼ်းပၢႆႈၼႆႉ မၼ်းဢမ်ႇၸႂ်ႈသင် ယွၼ်ႉပိူဝ်ႈ ၵဵပ်းသိုၵ်းၵေႃႈ ၵဵပ်းဢဝ်တိၵ်းတိၵ်း ဢမ်ႇတူမ်ႈမီးသင်မႃး ၵူၺ်းပၼ်ပိူၼ်ႈဢဝ်တီႈယူႇႁဝ်းတိၵ်းတိၵ်း။ ႁဝ်းႁဵတ်းသိုၵ်းၵေႃႈ မီးၵႂၢမ်းမၢႆသင်လႃႇ။ တႄႇဝႃႈ ၵူၼ်းႁဝ်းၼႆႉ ပေႃးႁဵတ်းသိုၵ်းၼႆႉ ပေႃးႁဵတ်းသိုၵ်းတႆးၼႆႉ မၼ်းႁၼ်ဢၼႃႇၵၢတ်ႈတၢင်းၼႃႈႁဝ်း တေလီၸိူင်ႉၸိူင်ႉၼႆ မၼ်းၸင်ႇဝႃႈ ပႃးၵၼ်ပၢႆႈပႅတ်ႈၸိူင်ႉၼႆ။ ဢၼ်ၼႆႉ ယွၼ်ႉပိူဝ်ႈႁႃၼႆ ၵမ်းၼႆႉ ပေႃးၵူၼ်းမိူင်းႁဝ်းပၢႆႈ ၶဝ်ဝႃႈ ယႃႇပေပၢႆႈ ပဵၼ်ၵေႃႈ ယဵၼ်ယူႇၸွမ်းၵၼ်ၼေႃႈ။ ဢဝ်လွၵ်းလၢႆးၼႃႇ တေထိုဝ်လႄႈ ႁႂ်ႈၵူၼ်းမိူင်း ယႃႇပေပၢႆႈၼႆ ၼႆၶဝ်ဝၢင်းၽႅၼ်တူဝ်ၼႆႉ။ တႄႇဝႃႈ မိပ်ႇတိၵ်းတိၵ်း တိၵ်းတိၵ်း တိၵ်းတိၵ်း ၵူၼ်းဝၢၼ်ႈၼႆႉၵေႃႈ ဢွၼ်ၵၼ်ပၢႆႈ ၽေႃႈၽေႃႈၽေႈၽေႈ ၽၢႆႇမၼ်းၼႆႉ။ ဢၼ်ၼႆႉ ၵူၼ်းၶိူဝ်းတႆးၼႆႉ ဢေႇမႃး ဢေႇမႃး မိူဝ်ႈလဵဝ်ၼႆႉ ဢၼ်ပိူၼ်ႈဢိုၼ်ႁဝ်းၼႆႉ မၼ်းဝႃႈ ဢိုၼ်ၵူႈတၢင်းၵႃႈႁဝ်းဝႃႈၼေႃႈ။ ဢၼ်ပိူၼ်ႈဢိုၼ်ဢဝ်တီႈလိၼ်ႁဝ်းမႃးႁေ ပေႃးဝႃႈပိူၼ်ႈဢိုၼ်တီႈလိၼ်ႁဝ်းၼႆ ပိူၼ်ႈလႆႈ မိူၼ်ၸိူင်ႉဝႃႈ ႁဝ်းယူႇၵူႈတႅၼ်းဢႃႈ ဝဵင်းႁူဝ်ပၢင်ႇ ဝဵင်းပၢင်လူင်ဢႃႈ ပိူၼ်ႈယိုတ်းလႆႈၵႂႃႇမူတ်းဢႃႈ လႆႈပႃးတီႈလိၼ် လႆႈပႃးၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉ ဢမ်ႇဝႃႈၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်း တီႈၽုၵ်ႇတီႈသွမ်ႈ တီႈႁဵတ်းၵိၼ်ႁဝ်းၼႆႉ ပိူၼ်ႈဢဝ်ၵႂႃႇမူတ်းဢႃႈၶႃႈ။ ၵမ်းၼႆႉ ႁဝ်းတေၶိုၼ်းၵႂႃႇၵဵပ်းသိုၵ်းၵေႃႈ ဢမ်ႇၸၢင်ႈၵမ်းၼႆႉ။ ပေႃးႁဝ်းမႃးသိုၵ်းႁဝ်းၵႂႃႇၸမ်ဢိတ်း ပိူၼ်ႈဢဝ်လၵ်ႉသိုၵ်းပိူၼ်ႈဢွၵ်ႇမႃးပႂ်ႉၵမ်းလဵဝ်။ ပိူၼ်ႈၼႆႉ ပိူၼ်ႈႁဵတ်းသိုၵ်းႁဵတ်းႁူဝ်ႉၼႃႇ။ ၵမ်းၼႆႉ သိုၵ်းႁဝ်းသမ်ႉ ပဵၼ်ၵႂၢႆးတဝ်ၼႃးပႅတ်ႈလႃႈၼႃႇ။ ဢၼ်ၵူၼ်းမိူင်းလွမ်ႉႁူဝ်ႉ ဢမ်ႇလွမ်ႉလႆႈ တႄႇဝႃႈ ၵူၼ်းလွင်ႈႁူမ်ႇလူမ်ႈႁဝ်း ဢမ်ႇမီးၼႃႇၶႃႈၼေႃႈ။ တႄႇဝႃႈ ႁူဝ်ႉႁဝ်း ဢၼ်ၵူၼ်းမိူင်းၼႆႉ ၶတ်းၸႂ်ၼင်ႇႁိုဝ် ႁူဝ်ႉမၼ်းတေၼႅၼ်ႈၼႃ ၶတ်းၸႂ် သူင်ႇလုၵ်ႈယိင်းလုၵ်ႈၸၢႆးၵႂႃႇႁဵတ်းသိုၵ်းၼႃႇ ဢမ်ႇၸႂ်ႈသူင်ႇ တင်ႈၸႂ်သူင်ႇၶဝ်မႃးၵဵပ်းဢႃႈ ၵူၺ်းၵႃႈ သူင်ႇၵႂႃႇတၢင်းႁိုဝ်ၵေႃႈ ဢမ်ႇပေႃး တႃႇတေမႃးပဵၼ်ႁူဝ်ႉႁဝ်းၼၼ်ႉ ဢမ်ႇပဵၼ်လႆႈ။ ယႃႇဝႃႈတေမႃးပဵၼ်ႁူဝ်ႉမၼ်းၼေႃႈ ၶိုၼ်းၼႆႉ ၶိုၼ်းမႃးပဵၼ်ၵႂၢႆးတဝ်ၼႃးႁဝ်း ၵိၼ်ၶဝ်ႈႁႆႈၶဝ်ႈၼႃးႁဝ်းပႅတ်ႈထႅင်ႈ။ ဢၼ်ၼႆႉ ဢၼ်ႁႅင်းတႆးႁဝ်းၶႃႈ ဢူၼ်ႈဢွၼ်ႇလူင်းၼႆႉ ႁၼ်ၸႅင်ႈလႅင်းဢႃႈၼေႃႈ ႁၼ်ၸႅင်ႈလႅင်းတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ပေႃးဝႃႈ သိုၵ်းႁဝ်းၼေႃႈ လွင်ႈၽွမ်ႉႁူဝ်ၵေႃႈ ဢမ်ႇၵိူတ်ႇၶိုၼ်ႈ ႁူဝ်ႁဝ်းၵေႃႈ ဢမ်ႇႁဵတ်းပၼ်လႆႈၼႆတႄႉ ၵူၼ်းၶိူဝ်းတႆး ဢၼ်ဝႃႈၼႆႉ မၼ်းတေၵႂႃႇႁိူင်းၼႂ်းပိုၼ်ႉတီႈမၼ်းၵူၺ်း။ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉၵုမ်းၵမ်ၵႂႃႇလႆႈဝႃႈၼႆ လၢႆၸႄႈဝဵင်း သူႁဵတ်းလႃႈပွႆးသူ ပဵၼ်သင် သူႁဵတ်းလႃႈပၢႆးမၢၵ်ႈမီးသူ ပဵၼ်သင် သၢင်ႈၶွၼ်ႇၵဵပ်း သၢင်ႈၶွၼ်ႇ လုၵ်ႈၸၢႆးသူယႂ်ႇမႃးႁဵတ်းသိုၵ်း ႁူမ်ႇလူမ်ႈၸိူင်ႉၼႆ ႁဝ်းတေႁူမ်ႇလူမ်ႈမၼ်းၵူၺ်း။ ပေႃးသူထွမ်ႇႁဝ်း ဢမ်ႇထွမ်ႇႁဝ်းၵေႃႈ ႁဝ်းတေပေႃႉတေႁႅမ်ၵူၺ်း။ ဢၼ်ၼၼ်ႉလႄႈ သူတေယူႇပိူင်ႁဝ်းဢႃႈ။ ဢၼ်ၼၼ်ႉၼႃႇ ၵမ်းလိုၼ်းမႃးၼႆႉ ၵူၼ်းၶိူဝ်းတႆးႁဝ်းၼႆႉ ယဵၼ်းၵႂႃႇယူႇၽၢႆႇတႂ်ႈၵူၼ်းၶိူဝ်းဢွၼ်ႇ ဢမ်ႇမီးမိူင်းလႂ်မိူၼ်တႆး။ ၼႃႇ ဢမ်ႇပိူၼ်ႈၵူၼ်းၶိူဝ်းယႂ်ႇယဵၼ်းၵႂႃႇ ႁဵတ်းၸိူင်ႉၼၼ်ၼႆႉ ဢမ်ႇမီးၽႂ်မိူၼ်တႆး။ ယွၼ်ႉပိူဝ်ႈၶႃႈ ယွၼ်ႉပိူဝ်ႈ တႆးႁဝ်းၼႆႉ ပိူဝ်ႈႁဝ်းၵၼ်ၶိင်မၼ်းတိၵ်းတိၵ်း ပေႃးပဵၼ်ပိူၼ်ႈ ငၢၵ်ႈပၼ် ထွႆပၼ် ထွၼ်ပၼ် ပေႃးပဵၼ်ပိူၼ်ႈၼႃႇ ပေႃးပဵၼ်ႁဝ်းၵၼ်ၼႆႉ ယဵပ်ႇႁူဝ်ၼႂ်းတိၼ်ၼႆႉ ဢမ်ႇလႆႈၼိုင်ႈႁဝ်းဝႃႈၼေႃႈ။ ပေႃးပဵၼ်ႁဝ်းၵၼ်ၼႆႉ ၼႃႈတီႈသွၼ်ႉၼႃႇ ၵူၼ်းမိူင်းႁၢပ်ႇသွင်မႃႇပႃးသွင်ၵႃးၼႃႇ ႁဵတ်းၼႆ ပေႃးပဵၼ်ႁဝ်းၵၼ်ၼႃႇ။ ပေႃးပဵၼ်ပိူၼ်ႈၼႃႇ ဢုပ်ႇၵၼ်လႆႈႁဝ်း ပေႃးပဵၼ်ဢဝ်ႁႅင်းသိုၵ်းမၢင်တႄႉတႄႉ ထွႆ ဢမ်ႇၶႂ်ႈပဵၼ်ပၼ်ႁႃၼႂ်းဝူင်ႈၵၢင်ၸၢဝ်းၶိူဝ်း ဢဝ်လွင်ႈတၢင်းၼႆႉသေ တေႃႇတႃႇသင် ပေႃးဝႃႈမၼ်းၵႂႃႇတိုၵ်းၵၼ်ပုပ်ႉၼႆ တၢင်းၵႃႉတၢင်းၶၢႆမၼ်းတေဢမ်ႇၸၢင်ႈၵႂႃႇ ဝူၼ်ႉဢၼ်ၼႆႉပဵၼ်ယႂ်ႇၵႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ၶိူဝ်းတႆးႁဝ်း ဢၼ်ဝႃႈၼႆႉ ၵူၼ်းမိူင်းတႆးႁဝ်း ဢၼ်ဝႃႈၼႆႉ ၸိူဝ်ႉၶိူဝ်းတႆး ဢၼ်ဝႃႈၼႆႉ မၼ်းဢေႇလူင်းၵႂႃႇတိၵ်းတိၵ်းၼႃႇ ဢေႇလူင်းၵႂႃႇတိၵ်းတိၵ်း။ သိုပ်ႇၸႂ်တူၺ်းၶႃႈ ၵူၼ်းၵေႃႉလႂ် မီးလုၵ်ႈၸၢႆးသွင်ၵေႃႉၼႆႉ မိူဝ်ႈလဵဝ်ၼႆႉ ပေႃးဢႃႇယုမွၵ်ႈ 8-9 ၶူပ်ႇၼႆႉ ႁႃတၢင်းပၢႆႈတိၵ်းတိၵ်းၼႃႇ ဝၢၼ်ႈၼွၵ်ႈၼႃးပၢင်ၼႆႉ ပၢႆႈတိၵ်းတိၵ်း ယွၼ်ႉပိူဝ်ႈသင်ၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈပိူၼ်ႈမႃးပုပ်ႉၼႆ 8 ၶူပ်ႇ 9 ၶူပ်ႇ ပိူၼ်ႈဢဝ်ၵႂႃႇဢႃႈ ၼႃႇ ၸွင်ႇမၼ်းလူဝ်ႇႁႃတၢင်းပၢႆႈဢႃႈ။ ပေႃး 8-9 ၶူပ်ႇ ၶွင်တႆးၼႆႉ မၼ်းမီးထုင်းၸၢမ်ႇ မၼ်းဝႃႈသင်လွင်းၶႃႈၼေႃႈ။ သင်လွင်းၼႆႉ ႁဵတ်းမႃးတႄႇမိူဝ်ႈပၢၼ်လႂ် ႁဵတ်းမႃးႁိုင်ၼႃႇ။ မၼ်းမီးထုင်းၸၢမ်ႇ မႃးႁဵတ်းသင်လွင်း 8 ၶူပ်ႇ 9 ၶူပ်ႇ ႁဵတ်းသင်လွင်းပုပ်ႉၼႆႉ ပေႃးႁဵတ်းသင်လွင်းၼႆႉ မၢင်ၵေႃႉၵေႃႈထၢၵ်ႈၶိုၼ်း မၢင်ၵေႃႉၵေႃႈဢမ်ႇထၢၵ်ႈ ယူႇၵျွင်း ပေႃးယူႇၵျွင်းဢႃႈၼႆႉ ပေႃးယူႇၵျွင်းဝၢၼ်ႈၼွၵ်ႈၼႆႉ ၸၼ်ႉလိၼ်ဢမ်ႇသုင် ၶဝ်ႈယူႇၼႂ်းဝဵင်း ယူႇၼႂ်းဝဵင်း ၸၼ်ႉလိၼ်သုင်ဝႆႉတေႃႇၼေႃႈၼႆႉ ၵႂႃႇယူႇတၢင်ႇမိူင်းၼႃႇ ၵႂႃႇမိူင်းမၢၼ်ႈၼႆႉ ၵႂႃႇမိူင်းထႆးၼႆႉ ပေႃးၼၼ်ၼႃႇၼႆႉ မၼ်းပေႉပိၵ်ႇၶႅင်ဢႃႈ မိူဝ်းၶိုၼ်းဢဝ်ၵမ်းၼႆႉၼႃႇ။ မိူၼ်ၸိူင်ႉၼႆ ပူၼ်ႉဢွၵ်ႇၵႂႃႇတၢင်ႇမိူင်းထႅင်ႈ။ ၵမ်းၼႆႉ ပေႃးယူႇ ၶိုၼ်ႈႁဵၼ်း ၶိုၼ်ႈႁူင်းႁဵၼ်း ႁဝ်းဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်း ၸၼ်ႉတီႈၶဝ်ၼႆႉ မၼ်းထိုင်မေႃႈၶဝ်တၢၼ်းၼႆႉၼေႃႈ။ တီႈလိူဝ်ၼၼ်ႉၼႃႇ ၶဝ်ႈၼႂ်းဝဵင်းၼႆႉၼႃႇ။ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ လႆႈႁဵတ်းသိုၵ်းၼႃႇ။ ပေႃးလႆႈႁဵတ်းသိုၵ်းပုပ်ႉၼႆ ၵွႆ ဢၼႃႇၵၢတ်ႈၼႆႉ ၸူမ်ၼႂ်းၼၼ်ႉၼေႃႈ။ ဢမ်ႇမီးသင်လီၶိုၼ်း ဢဝ်ႁဵတ်းသိုၵ်းယဝ်ႉၼေႃႈ။ ယွၼ်ႉပိူဝ်ႈသိုၵ်းၶဝ်ၼႆႉ ပေႃးၵႂႃႇႁဵတ်းသိုၵ်းၼႆ မၼ်းႁူႉဢၶၢၼ်းပေႃႈမၼ်းၼႃႇ ဢမ်ႇႁူႉဢၶၢၼ်းပေႃႈ ၵမ်းၼႆႉ ၵူၼ်းဢၼ်ယူႇတၢင်းလင် ၸွႆႈပၼ် ၸွႆႈပၼ်ၼႆ ပေႃႈမႄႈလႆႈၶၢႆဝူဝ်းၶၢႆၵႂၢႆး ၶၢႆၼႃး ၸွႆႈပၼ်ၵူၼ်းႁဵတ်းသိုၵ်းဢႃႈ။ ဢၼ်ၼႆႉၵေႃႈ ၵိူတ်ႇၶိုၼ်ႈၼေႃႈ။ ယွၼ်ႉၼၼ်လႄႈ တေႁဵတ်းႁိုဝ်လႄႈ သိုၵ်းၶဝ်ၼႆႉ ႁႂ်ႈပေႃးလႆႈယူႇ တီႈပၢင်တီႈပဵင်းၸိူင်ႉပိူၼ်ႈသေလႄႈ ၸၢင်ႈပူၵ်းပွင်ၽႃႉတူဝ်ၵဝ်ႇ။ တွမ်သင် ဢၼ်ယူႇၼႂ်းဝၢၼ်ႈႁႆး ယင်းပၢႆႈၶဝ်ႈမိူင်းထႆးတင်းၼမ်ၼႃႇ။ ဢၼ်ယူႇၼႂ်းလွႆတႆးလႅင်းၵေႃႈ ပၢႆႈၶဝ်ႈမိူင်းထႆးတင်းၼမ်ၶႃႈၼႃႇ။ ဢၼ်ၼၼ်ႉ ဢဵၼ်ႁႅင်းတီႈယူႇငဝ်ႈငုၼ်းၶွင်ႁဝ်း တပ်ႉသိုၵ်းၶဝ်တႄႉတႄႉ ယွၼ်ႉပိူဝ်ႈၶႃႈ ဢွၼ်ၵၼ်ပၢႆႈၼႃႇ။ ယွၼ်ႉပိူဝ်ႈလၢႆးပူၵ်းပွင်ၵၼ်ၼၼ်ႉ မၼ်းမီးတီႈလၢႆးၸူၵ်းၶွင်ၼႆၶႃႈၼႃႇ မၼ်းမီးလၢႆးပူၵ်းပွင် မီးတီႈလၢႆးၸူၵ်းၶွင်ၼႆ။ ဢၼ်ၼၼ်ႉလႄႈ ႁဵတ်းႁႂ်ႈၶိူဝ်းႁဝ်းၶႃႈ ဢူၼ်ႈဢွၼ်ႇႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပိူၼ်ႈ တၢင်းၼိုင်ႈၼႆႉ မၼ်းၵူႈပွၵ်ႈၼႆႉ မၢၼ်ႈၼႆႉ ၽဵဝ်ႈႁဝ်းၵေႃႈ ပိူၼ်ႈၼမ်ၼမ်ၸႂ်ႈၶႃႈၼႆႉ။ မိူင်းမၢၼ်ႈၽဵဝ်ႈၼၼ်ႉၵေႃႈ ႁႆႈၽဵဝ်ႈတင်းဝၢၼ်ႈတင်းဝၢၼ်ႈ။ ၽိူဝ်ႇၸၢဝ်းၶိူဝ်းမႃးၽဵဝ်ႈၼႆႉ ႁႆႈတင်းဝဵင်းတင်းဝဵင်းဢဝ်ၶႃႈၼႃႇ။ ပေႃးလွင်ႈဝႃႈလႆႈဝႃႈ ပေႃးတႆးလႆႈဝႃႈ ႁဝ်းပဵၼ်ၸၢဝ်းၶိူဝ်းမိူင်းလဵဝ်ၼေႃႈ ပဵၼ်ပီႈၼွင်ႉၼႃႇ။ ၸႂ်ႈ ၸၢဝ်းၶိူဝ်းမိူင်းလဵဝ်ၼၼ်ႉ ဢမ်ႇၸႂ်ႈတီႈတေလႆႈမႃးတဵၵ်းတဵင်ၵၼ်ၼေႃႈ။ ႁဝ်းတိုၼ်းလူဝ်ႇလႆႈမီးတီႈၸုၵ်းမၼ်ႈၶွင်ႁဝ်းၶႃႈ။ ၵူႈဝၼ်းၼႆႉ ႁဝ်းဝႃႈပဵၼ်ၸၢဝ်းၶိူဝ်းမိူင်းလဵဝ်ၼႃႇ ပိူၼ်ႈယိုတ်းႁဝ်းဝဵင်းၵႂႃႇတင်းဝဵင်းၵေႃႈ ပိူၼ်ႈယိုတ်းပႃးၵႂႃႇၵူၼ်းႁဝ်းၵႂႃႇထႅင်ႈၼႆ ႁဝ်းတိုၵ်ႉပဵၼ်ပီႈၼွင်ႉၵၼ်ၼေႃႈ။ ဢၼ်ၵူၼ်းမိူင်းလဵဝ်ၼႆႉ ႁဝ်းၵေႃႈယဝ်ႉၼႄႇ။ ပိူၼ်ႈတႄႉ ပိူၼ်ႈဝႃႈၸိူင်ႉၼၼ်လူး။ ႁဝ်းၼႆႉပဵၼ်ၶိူဝ်းလဵၵ်ႉၼႆႉ တေလႆႈ 20 ပီတၢင်းၼႃႈ တေပဵၼ်ၶိူဝ်းယႂ်ႇ၊ 30 ပီတၢင်းၼႃႈ တေပဵၼ်ၶိူဝ်းယႂ်ႇၼႆ ပိူၼ်ႈလႆႈဝၢင်းၽႅၼ်ဝႃႈ ပဵၼ်ၶၵ်ႉပဵၼ်တွၼ်ႈၼႃႇ။ သူၸဝ်ႈတူၺ်းၵေႃႈလႆႈ ပိူၼ်ႈၸုင်ဢဝ်ၼၢင်းယိင်းတႆးႁဝ်း ၵွင်ႉၶႅင်ၵွင်ႉၶေႃး သႂ်ႇသိူဝ်ႈတႆး သိၼ်ႈတႆး တဵမ်ၸုမ်ႇ ၵႂႃႇၸွမ်းမၢဝ်ႇပိူၼ်ႈ။ ၵမ်းၼႆႉ ပိူၼ်ႈမႃးတူၺ်းတႆးႁဝ်းၼႆႉ ဢၼ်ႁႂ်ႈပေႃးဝႃႈ သိုၵ်းတႆးႁဝ်း ပေႃးသိုၵ်းတႆးႁဝ်းၼႆႉ ပေႃးႁဵတ်းၸိူင်ႉႁိုဝ်ၼႆ ၶဝ်ဢမ်ႇၵႆႉလႆႈၵႂႃႇတႄႉတႄႉၼႃႇ ၶဝ်ဢမ်ႇလႆႈယူႇတီႈလဵဝ်ၼႃႇ။ ပေႃးၶဝ်မီးၼႆၵေႃႈ ဢဝ်ဝၢၼ်ႈၼႆႉၶိုၼ်း ဢဝ်ဝၢၼ်ႈပုၼ်ႉ ဢဝ်ဝၢၼ်ႈပုၼ်ႉ ဢဝ်ဝၢၼ်ႈၼႆႉၼႆ ၵူၼ်းယိင်းၵေႃႈ ဢမ်ႇဝႆႉၸႂ်ၵမ်းၼႆႉ ဢမ်ႇႁတ်းဢဝ်ၼႃႇ။ ဢၼ်ဢဝ်ၵေႃႈ မီးဢဝ်ၼႃႇ ၵမ်းဢေႇမၼ်းၵေႃႈ ယင်းၶႃႈ။ ပေႃးၶဝ်ၵႂႃႇၼႃႈ ဢဝ်ၵႂႃႇတၢင်းၼႃႈၼႆႉၼႃႇ ဢၼ်ၼၼ်ႉ ဢၵျၢင်ႉသိုၵ်းတႆးၶႃႈ။ ၵမ်းၼႆႉ ပေႃးဢၼ်ယူႇဝႃႈ ၵေႃႉမီးလုၵ်ႈမီးလၢင်းဢဝ်ၼႆ တူၺ်းထိုင်ဢႃႉ ၼႃႇ ဢဝ်ဝႆႉၵႂႃႇတၢင်းၼႃႈပႅတ်ႈ။ ပိူဝ်ႈၼၼ်ၵေႃႈ ၼၢင်းယိင်းတႆးၵေႃႈ ႁွပ်ႇလူႇၼႆ မၢင်ၵေႃႉၵေႃႈ ၶဝ်ႈမိူင်းပိူၼ်ႈၼႆၵေႃႈ တဵၼ်းဢဝ်ႁိူၼ်းမႂ်ႇ။ ပေႃးလုၵ်ႈပႆႇပေႉတူဝ်ၵေႃႈ ပွႆႇပၼ်ပေႃႈပၼ်မႄႈမၼ်းၼႆ တူဝ်မၼ်းၶဝ်ႈမိူင်းထႆးဝႃႈ။ ၽူဝ်ၵေႃႈႁဵတ်းသိုၵ်းၵေႃႈၼႆ မၢင်ၵေႃႉ မဵဝ်းသိုၵ်းမၢင် ဢွၵ်ႇၶၢဝ်းတၢင်းၼႆၶႃႈၼေႃႈ၊ ဢွၵ်ႇၶၢဝ်းတၢင်း ၵမ်းၵႂႃႇဝၢၼ်ႈၼၼ်ႉၵႂႃႇဝၢၼ်ႈၼႆႉ မဵဝ်းသိုၵ်းၼႆႉ ၵဝ်းသၢဝ်ၼႆႉ သၢမ်ၵႆႉၵိူၵ်ႇၼႃႇႁိုဝ်။ မၼ်းမီးၽၢင်ႁၢင်ႈၸိူင်ႉႁဝ်းၶႃႈႁူႉဢေႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼေႃႈၼႆ ၵႆႉၵႂႃႇ မၢင်ၵေႃႉၵေႃႈ ၵႂႃႇၵူတ်ႉဢဝ်လုၵ်ႈဢဝ်မေးမၼ်းၵေႃႈ ႁဵတ်းႁႂ်ႈၼႆ ၵူၼ်းလူင်ဢမ်ႇသူၼ်ၸႂ်ၼႃႇ။ တႄႉတႄႉမၼ်းၼႆႉ လူဝ်ႇပၼ်တၢမ်ႇၼႃႇ။ ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၼႆႉ ၶဝ်မီးမေးဝႆႉၼေႃႈ။ မၢင်ၵေႃႉ ၵူၼ်းသိုၵ်းၵေႃႈ မီးဢႃႇၼႃႇ ၵႂႃႇၵူတ်ႉဢဝ်မေးပိူၼ်ႈၼႃႇ ယႃႇပေႁဵတ်းလၢတ်ႈသင်ၵေႃႈမီးၼႃႇ။ ဢၼ်ၼၼ်ႉ ဢၵျၢင်ႉသိုၵ်းတႆးၵေႃႈမီးၼေႃႈ။ ဢၼ်ၼၼ်ႉၼႆႉ လီလႅၵ်ႈလၢႆႈၼႃႇ။ ပေႃးဝႃႈသိုၵ်းတႆးႁဝ်း မိူဝ်ႈလဵဝ်ၼႆႉ ဢမ်ႇဝႃႈပၵ်းပိူင်ၵူႈၸိူဝ်ႉၵူႈလွင်ႈၼႆႉ မၼ်းယူႇတီႈသိုၵ်းတႆးႁဝ်းႁဵတ်းၶႃႈၼႃႇ။ ပေႃးဝႃႈသိုၵ်းတႆးႁဝ်းၼႆႉ ဢမ်ႇလႅၵ်ႈလၢႆႈ ဢမ်ႇပူၵ်းပွင် ဢမ်ႇၵႅတ်ႇၶႄၼႆတႄႉ တေဢမ်ႇလိူဝ်သင်ဢႃႈ ၶိူဝ်းတႆးႁဝ်းၼႃႇ တေဢမ်ႇလိူဝ်သင်ဢႃႈ။ ၸိူင်ႉဢႃႈ ပိူၼ်ႈယိုတ်းပႃးၶိူဝ်းႁဝ်းဢႃႈ မိူဝ်ႈလဵဝ်ၼႆႉၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁိမ်ပႃးၽႅၼ်ႇလိၼ် ႁိမ်ၽႅၼ်ႇလိၼ်ဢဝ်ၼႆ ပိူၼ်ႈပူၵ်းတင်ႈပဵၼ်ပိုၼ်ႉတီႈပိူၼ်ႈၵမ်းလဵဝ်ဢႃႈ။ ပေႃးႁဵတ်းပဵၼ်ပိုၼ်ႉတီႈဝႆႉယဝ်ႉၼႆ ၵမ်းၼႆႉ ႁဵတ်းၸိူင်ႉႁိုဝ်ၼႆ ပိူၼ်ႈမႃးႁဵတ်းဝႂ်ၵပ်းတူဝ်ၶႃႈၼႃႇ ၼႃႇ။ ၽႂ်ယူႇတီႈလႂ်ႁူႉမူတ်းဢႃႈ ၵမ်းၼႆႉ။ ပေႃးဢမ်ႇသႂ်ႇ ပေႃးဢမ်ႇမိူဝ်းႁဵတ်းဝႂ်ၵပ်းတူဝ်ၼႂ်းပိုၼ်ႉတီႈပိူၼ်ႈၵေႃႈ ပေႃးလူဝ်ႇမိူဝ်းၸႂ်ႉပေႃႈၸႂ်ႉမႄႈ ဢမ်ႇၸၢင်ႈမိူဝ်းၵမ်းၼႆႉ ၵႃႈလႆႈမိူဝ်းႁဵတ်းဢႃႈ။ ၸရၢင်းယူႇၼႂ်းၵမ်မိုဝ်းပိူၼ်ႈဢႃႈ ယွၼ်ႉဝႃႈ ၵႃႈၼႆႉဝႃႈၸိူင်ႉၼႆမႃးၼႆ ၵိူတ်ႇလုၵ်ႈၵိူတ်ႇလၢင်းမႃးၼႆ ၵၢပ်ႈပၢၼ်မိူဝ်ႈလဵဝ် လူဝ်ႇလႆႈၸႅင်ႈဝႂ်ၵိူတ်ႇၶႃႈလူး ဝႃႈ မၼ်းၵိူတ်ႇတီႈလႂ်တီႈလႂ် တေလႆႈမီးၵူၼ်းလူင်ၶဝ်ႁပ်ႉႁွင်း လူဝ်ႇမၼ်းၼႃႇ ၼႃႇ။ မၼ်းမိူၼ်ၵူႈပွၵ်ႈၶႃႈၼႃႇ ၵူႈပွၵ်ႈတႄႉ ၶႂ်ႈၵိူတ်ႇမီးလၢႆၵေႃႉ မီးဢၼ်ဢွင်ႈႁွင်ႈသူဢႃႈ ၵူႈပွၵ်ႈတႄႉၼင်ႇၼႆ မိူဝ်ႈလဵဝ်ဢမ်ႇၸႂ်ႈၶႃႈလူး။ မီးၵိူတ်ႇလုၵ်ႈၼႆ ႁဝ်းတေလႆႈသႂ်ႇဝႂ်ၵိူတ်ႇမၼ်းၼႃႇ ႁဝ်းၵိူတ်ႇမၼ်းတေလႆႈၵိူတ်ႇႁူင်းယႃၶႃႈလူး ႁဵတ်းဝႂ်ၵိူတ်ႇမၼ်းထႅင်ႈ။ ဝႂ်ၵိူတ်ႇမႃးၼႆ ပိူၼ်ႈႁူႉဝႃႈ လုၵ်ႈၶဝ်မီးလၢႆၵေႃႉ ၼႃႇ လႅၼ်ႈလႆႈဢဝ်ၶႃႈၵမ်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ ပဵၼ်ဢဵၼ်ႁႅင်း ဢၼ်တႆးႁဝ်းၶႃႈ တေၸၢင်ႈဢူၼ်ႈဢွၼ်ႇၵႂႃႇ ၼႃႇ။ တႆးႁဝ်းၶႃႈၼႆႉ သဵၼ်ႈတၢင်းဢူၼ်ႈဢွၼ်ႇမၼ်းၼႆႉ မီးယူႇသၢမ်တၢင်း မိူၼ်ၸိူင်ႉၶႃႈဝႃႈ သၢမ်တၢင်း သီႇတၢင်းၼႃႇ ဝႃႈၼေႃႈ။ ဢၼ်ၶဝ်ႈမိူင်းပိူၼ်ႈၼႆႉၵေႃႈ ႁဵတ်းႁႂ်ႈဢူၼ်ႈဢွၼ်ႇၼေႃႈ။ ၶဝ်ႈမိူင်းပိူၼ်ႈၼႆႉ သူၸဝ်ႈမႃးတူၺ်းၶႃႈလူး လုၵ်ႈဢွၼ်ႇတႆးမႃးၵိူတ်ႇမိူင်းထႆးၼႆႉ ၵေႃႉလႂ်ၵေႃႈ လႆႈဝႂ် 10 ပီၼႆႉ မူတ်းဢမ်ႇၸႂ်ႈၶႃႈၼႆႉ ၼႃႇ။ ပေႃးမၼ်းၵိူတ်ႇယဝ်ႉၼႆႉ ပေႃး 5 ပီမႃး မၼ်းၸႂ်ႉထၢႆႇဝႂ်ဢႃႈ ထၢႆႇဝႂ် ပေႃးထၢႆႇၼႆ ပိူၼ်ႈတေပၼ်ဝႂ်ဢသၢၵ်ႈ ဝႂ်ယူႇမိူင်းထႆးမၼ်းၼၼ်ႉ ၼိုင်ႈၵမ်းၼႆႉ 10 ပီ 10 ပီ 10 ပီ မၼ်းတေႃႇဝႂ်မၼ်းၼႆႉ သီႇပွၵ်ႈၵေႃႈ ပဵၼ်ၵႂႃႇ 40 ပီယူႇၶႃႈၼႃႇ ယူႇမိူင်းပိူၼ်ႈ ၼႃႇ။ ပိူၼ်ႈပၼ်ဝႂ် 10 ပီမူတ်းၶႃႈလူး မိူဝ်ႈလဵဝ် ပေႃးလုၵ်ႈဢွၼ်ႇ ၵူၼ်းႁႅင်းၵၢၼ်ယၢၼ်မိူင်းမႃးၵိူတ်ႇမိူင်းထႆးၼႆႉ လႆႈဝႂ် 10 ပီၵၼ်မူတ်းဢႃႈ။ ပေႃးဝႂ် 10 ပီၵေႃႈၼႆႉ မီးဝႂ်ၵိူတ်ႇမႃးၶႃႈၼေႃႈ မီးဝႂ်ၵိူတ်ႇမႃးၼႆႉ ယဝ်ႉပရိၺ်ႇၺႃႇတီႇၼႆႉ ၶဝ်ဝႃႈၸၼ်ႉၸွမ် ပီသွင်ပီသၢမ် ဢဝ်လႅပ်ႈ ယဝ်ႉ ၼၼ်ႉတႄႉ ယူႇတီႈၼမ်ႉၵတ်ႉၽႂ်မၼ်း ဢဝ်ဝႃႈ ၸၼ်ႉၸွမ်မၼ်းၼႃႇ။ ပေႃးၸဝ်ႈၸၼ်ႉၸွမ်ပုပ်ႉ ယိုၼ်ႈယွၼ်းဝႂ် ၵိုၵ်းတူဝ်မိူင်းထႆးၼႆႉ ပေႃးမၼ်းလႆႈၵႂႃႇပုပ်ႉၼႆ ပေႃႈမႄႈၵေႃႈ ယူႇၸွမ်းလႆႈဢဝ်ၵမ်းၼႆႉ ယွၼ်ႉမၼ်း မႃးယူႇၸွမ်းလုၵ်ႈၼႆႉ ပိူၼ်ႈၵေႃႈႁဵတ်းပၼ်ဝႂ်ၶႂၢင်ႉမၼ်းထႅင်ႈ။ ၼၼ်ႉၼႃႇ ဢဵၼ်ႁႅင်းႁဝ်းၶႃႈ ဢူၼ်ႈဢွၼ်ႇၵႂႃႇတၢင်းၼႆႉၵေႃႈ ဢူၼ်ႈဢွၼ်ႇ ယွၼ်ႉဝႃႈ တီႈမၼ်းမႃးမိူင်းထႆးၼႆႉ မၼ်းၼမ်ၼႆႉ မၼ်းဢမ်ႇၸႂ်ႈဝႃႈ ၵူၼ်းမိူင်းတႆးႁဝ်းၶႃႈ ၶႂ်ႈမႃးၼႃႇ။ တွင်ႈသင် ၵူၼ်းထဝ်ႈၵူၼ်းၵႄႇႁဝ်း ဢၼ်ဝႃႈ မိူဝ်ႈလႂ်လုၵ်ႈၵေႃႈတေမႃး မိူဝ်ႈလႂ်လုၵ်ႈၵေႃႈတေမႃး ၽဝ်ႇဝႃႈ ပႂ်ႉလုမ်းလႃးပၼ် ပႂ်ႉၵႅတ်ႇၶႄပၼ် ႁႂ်ႈပႂ်ႉလုမ်းလႃးႁႆႈၼႃး ပႂ်ႉလုမ်းလႃးဝူဝ်းၵႂၢႆး ပႂ်ႉလုမ်းလႃးႁိူၼ်းယေး ၵႅတ်ႇၶႄၼႃႈလိၼ်ႁဝ်းဝႆႉၼႆ ၵူၼ်းထဝ်ႈယူႇဝႆႉ ယူႇဝႆႉ ယူႇယူႇတေႃႇႁႅင်းမၼ်း ပေႃးတေသဵင်ႈလႄႈ လုၵ်ႈလၢၼ်ၸၢင်ႈမိူဝ်းၵမ်းလိုၼ်းမႃး ၵႂႃႇႁေႃႈဝူဝ်းၵေႃႈ ဢမ်ႇမီးႁႅင်းၵႂႃႇ ၵႂႃႇႁႃႁဵတ်းႁႆႈၼႃးၵေႃႈ ဢမ်ႇမီးႁႅင်းႁဵတ်းဢႃႈ ၵႂႃႇႁဵတ်းႁႆႈသူၼ်ၵေႃႈ ဢမ်ႇမီးႁႅင်းႁဵတ်းဢႃႈ လုၵ်ႈမၼ်းၵေႃႈ ဢမ်ႇၸၢင်ႈမိူဝ်းၵမ်းၼႆႉ တေထိုဝ် တီႈလိၼ်ႁႃး ၶၢႆပူဝ်းၶၢႆပေႉၼႃႇ မၢင်ၵေႃႉၵေႃႈ ဢမ်ႇၶၢႆ ၽၢၵ်ႇပီႈၽၢၵ်ႇၼွင်ႉ ၵႂႃႇဝႆႉတႄႉ။ ၵေႃႈၼႆ ဢၼ်ပဵၼ်ပီႈၼွင်ႉမၼ်း ယူႇယူႇပႂ်ႉၵေႃႈ ဢၼ်မႃးၼၼ်ႉ ဢမ်ႇၸၢင်ႈမိူဝ်းၶိုၼ်းၵေႃႈ ၵမ်းလိုၼ်းသုတ်းမႃး ၽႂ်မႃးယူႇ ပိူဝ်ႈၵူၼ်းႁဝ်း ဢေႇၵႃႇၶိူဝ်းပိူၼ်ႈ ၼမ်မႃး ၼမ်မႃးၼႆ တီႈလိၼ်ႁဝ်းၼၼ်ႉ ၽႂ်တေဢဝ်ၶႃႈ ပိူၼ်ႈဢဝ်ၶႃႈ ၼႃႇ။ မိူဝ်ႈလဵဝ်ၼႆႉ ၵူၼ်းပိူၼ်ႈပႆႇၼမ်ၵူၺ်းလႄႈ ပိူၼ်ႈပႆႇၸၢင်ႈမႃးဢဝ်တီႈယူႇတႆးႁဝ်းၼၼ်ႉ။ ပိူဝ်ႈၵူၼ်းပိူၼ်ႈၼမ်မႃးတီႈလဵဝ်ၼႆႉ ဢၼ်တီႈလႆႈ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉၶဝ်မႃး ၵဝ်ႈၵၢင်ႉၶဝ်မႃးပုပ်ႉ ၼႃးသူၼႆႉ ႁဝ်းတေႁဵတ်းတၢင်းၵႂႃႇ ယိုတ်း သူၼ်သူၼႆႉ ႁဝ်းတေၽုၵ်ႇၵူၺ်ႈႁွမ် ယိုတ်း သူတေၶၢႆဢမ်ႇၶၢႆ ပိူၼ်ႈဢမ်ႇၶၢႆၵေႃႈ ဢဝ်လၢႆၵူၺ်း မီးသွင်မဵဝ်း ပိူၼ်ႈၶၢႆၵေႃႈ တဵၵ်းသိုဝ်ႉ ႁႂ်ႈၵႃႈၶၼ်ပေႃးပေႃး ႁဵတ်းၼႆလႄႈ တၢင်းဝႃႈ ဢၼ်ၸိူဝ်းၼၼ်ႉၼႆႉ ပိူၼ်ႈဢဝ်လွၵ်းလၢႆးဢုမ်ႇဢိုၼ်ႁဝ်းၶႃႈၼႃႇ ၵူႈလၢႆးလၢႆး ၵူႈပၢႆးပၢႆးၼႆႉ ပိူၼ်ႈမၢင်မႃး တႆးႁဝ်းသမ်ႉ တိုၵ်ႉယိပ်းၵွင်ႈဢၢႆႈၵႂႃႇ ပႂ်ႉပဵၼ်ၵႅင်ႉၶေႃးသိၼ်တိူဝ်ႉ ၸိူင်ႉၶႃႈဝႃႈၼၼ်ႉၼႃႇ ၸိူင်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉၼႃႇ တိုၵ်ႉ မၼ်းၵၢပ်ႈပၢၼ်ပိူၼ်ႈ မၼ်းၵႂႃႇထိုင်လႂ်ႁဝ်းၼႆႉ တိုၵ်ႉၵႂႃႇၸႂ်ယႂ်ႇၵိၼ်ငိုၼ်းၵႅင်ႉၶေႃးသိၼ်တိူဝ်ႉ မၼ်းၼမ်ၸိုင် တွင်းၸိုင်မဵဝ်းတႃႇတေလႆႈဝႃႈၼႂ်းမိူင်းၶႃႈ ဢမ်ႇမီး ၸၢင်ႈႁိုဝ် ၸၢင်ႈၵႅတ်ႇၶႄပၼ်ၵူၼ်းၶိူဝ်းႁဝ်းၶႃႈလႃႇၼႆႉၼႃႇ။ ဢၼ်ပီႈၼွင်ႉၶဝ်လၢတ်ႈဝႃႈ ၸၢႆးၸွမ်လၢတ်ႈၼႆႉ ၸႂ်တူၵ်းၼႃႇ မၼ်းလီၸႂ်တူၵ်းၶႃႈၼႆႉ လီၸႂ်တူၵ်းၵေႃႈ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ၼင်ႇႁိုဝ်ႁဝ်းတေၸႂ်ဢမ်ႇတူၵ်းၼႆႉ ႁဝ်းတေလႆႈႁိုဝ်ၼႆ သိုၵ်းႁဝ်းၶႃႈၼႆႉ မၼ်းလူဝ်ႇၽွမ်ႉမၼ်းဝႆးဝႆးၼႃႇ။ လွင်ႈတႄႉႁဝ်းၶႃႈႁၼ်ဝႃႈ တၢင်းၼႃႈၼႆႉ လုၵ်ႈဢွၼ်ႇႁဝ်း လုၵ်ႈလၢၼ်ႁဝ်းၼႆႉ သူၸဝ်ႈတူၺ်းၶႃႈ ပေႃးဝႃႈပဵၼ်ၼၢင်းယိင်းယႂ်ႇမႃး ပိူၼ်ႈယူႇၼႂ်းၼႃႈတီႈပိူၼ်ႈၼႆႉ ပိူၼ်ႈဢဝ်ၵႂႃႇႁဵတ်းမေးပိူၼ်ႈ ပဵၼ်ၵူႈၼႆႉ ဢမ်ႇၸႂ်တူၵ်းလႆႈၸိူင်ႉႁိုဝ်ၶႃႈ။ ၸႂ်တူၵ်းၶႃႈ။ ၵမ်းၼႆႉ ၵူၼ်းၸၢႆးၼႆႉ ပဵၼ်မၢဝ်ႇမႃး ပိူၼ်ႈၼႆႉ ပႆႁဵတ်းသိုၵ်းၵေႃႈ ပေႃးဝႃႈဢမ်ႇလႆႈလုၵ်ႈမၼ်းၵေႃႈ ဢဝ်ပေႃႈမၼ်းဢေႃႈ၊ ဢမ်ႇလႆႈပေႃႈမၼ်းၵေႃႈ ဢဝ်လုၵ်ႈမၼ်းဢေႃႈ။ တင်းသွင်ဢၼ်ၼႆႉ ပိူၼ်ႈဢဝ်ပေႃႈၵႂႃႇပုၼ်ႉၼႆ မၼ်းတုၵ်ႉၶ တေႃႇထဝ်ႈပေႃးတၢႆၶႃႈလႃႈ။ လုၵ်ႈၵေႃႈလႆႈမိူဝ်းပုတ်ႈဢေႃႈၵမ်းၼႆႉ၊ ပေႃးမိူဝ်းပုတ်ႈဢေႃႈ လုၵ်ႈၵေႃႈတုၵ်ႉၶ တေႃႇထဝ်ႈပေႃးတၢႆ လႆႈသင်မႃးလႃႈ၊ ၵေႃႈႁဵတ်းသိုၵ်းပိူၼ်ႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူဝ်းၼႆႉ တွင်းသွင်ၵူၼ်းလူင်တႆးႁဝ်းၶႃႈ ဝူၼ်ႉႁႃႉၼႆ ပေႃးႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လူဝ်ႇဝူၼ်ႉတႄႉတႄႉၼႃႇ။ သူၸဝ်ႈတူၺ်းၶႃႈလႄႈ တင်းလၢႆ ပိူၼ်ႈမၢင်ဝႃႈၼႆ မိူၼ်ၸိူင်ႉ PNO ၶဝ်ၼႆႉ မိူဝ်ႈလဵဝ်ၼႆႉ သိုၵ်းၼႆႉ ၶဝ်ၵဵပ်းတင်းဝၢၼ်ႈတင်းဝၢၼ်ႈ သူယူႇလႂ်ၵေႃႈယုမ်ႇ ယူႇလႂ်ၵေႃႈပၢႆႈ ၶဝ်ဝႃႈၼႆၵေႃႈ လူးမိူဝ်ႈလဵဝ် ၶဝ်ဢမ်ႇသူၼ်ၸႂ်ၶႃႈလႄႈ။ ပေႃးၶဝ်ၵုမ်းၵမ်လႆႈပုပ်ႉၼႆ ၽႂ်မႃးယူႇၼႂ်းၼႃႈတီႈႁဝ်းၼႆ ႁူင်းႁဵၼ်းႁဝ်းမီးပၼ်ၼႃႇ၊ ၶဝ်ႈႁဝ်းမီးလဵင်ႉၼႃႇ။ ႁဵတ်းၼႆ ၵူၼ်းၽၢၼ်ႁဝ်းပိူၼ်ႈဢဝ်လႆႈ၊ ၵူၼ်းမီးငိုၼ်းႁဝ်းၸွမ်းၸွႆႈပၼ် ပၼ်ႁႅင်းပိူၼ်ႈၼႃႇ။ ယွၼ်ႉပိူဝ်ႈ ပေႃးမီးငိုၼ်းမေႃၵႃႉမေႃၶၢႆမႃးၼႆ ပေႃးဢမ်ႇပၼ်ႁႅင်းပိူၼ်ႈ ပိူၼ်ႈတေၵဵပ်းဝႆႉလႄႈ ၵူၼ်းမီးငိုၼ်းႁဝ်းၼႃႇ ယူႇလႆႈ။ ၼင်ႇႁိုဝ်တေယူႇလႆႈၼႆႁိုဝ် တေလႆႈဢဝ်ငိုၼ်းလဵင်ႉၵူၼ်းလူင်ပိူၼ်ႈၼႃႇ ၼင်ႇႁိုဝ်တေယူႇလႆႈ။ တႄႇဝႃႈ ၵူၼ်းမီးငိုၼ်း ဢမ်ႇၸၢင်ႈမႃးၸွႆႈထႅမ်တပ်ႉသိုၵ်းၶဝ် ပေႃးဝႃႈပိူၼ်ႈႁူႉဝႃႈ သထေးၵေႃႉၼႆႉ ပၼ်ႁႅင်းတပ်ႉသိုၵ်းၸုမ်းၼႆႉၼႆ ပိူၼ်ႈႁႃလွၵ်းလၢႆးၵဵပ်းဝႆႉၼၼ်ႉလႄႈ မေႃထႆးတီႈၼေႃႈ။ ၸဝ်ႈပိင်ႇၺႃႇၶဝ်ၵေႃႈ ဢမ်ႇၸၢင်ႈဢဝ်ပိင်ႇၺႃႇမႃးၸွႆႈတပ်ႉသိုၵ်းၶဝ် ဢမ်ႇၸၢင်ႈမႃးၸွႆႈၵၢၼ်မိူင်းၶဝ် ယွၼ်ႉဝႃႈ မွင်းမၼ်းလၢတ်ႈဢွၵ်ႇ မွင်းမၼ်းပူၼ်ႉသူၼ် ပိူၼ်ႈႁူႉဝႃႈ ၵူၼ်းၵေႃႉၼႆႉ မုၼ်ၸဝ်ႈၽၢၼ်ၼႆႉ ၸဝ်ႈပိင်ႇၺႃႇၵေႃႉၼႆႉ ၸွႆႈထႅမ်တပ်ႉသိုၵ်းၶဝ်ၼႆ ပိူၼ်ႈႁႃလွၵ်းလၢႆးမေႃထႆးတီႈၶႃႈၼႃႇ။ ယွၼ်ႉပိူဝ်ႈသိုၵ်းၶဝ်ဢမ်ႇႁူမ်ႇလူမ်ႈၶႃႈၼႃႇ လွင်ႈႁွင်ႈလွင်ႈၼႆႉၼႃႇ။ ပေႃးသိုၵ်းၶဝ်ဢမ်ႇႁူမ်ႇလူမ်ႈၼႆ တေႃႇႁႂ်ႈမီးသိုၵ်းၶဝ်ၼမ်တၢၼ်ႇႁိုဝ်ၵေႃႈ မၼ်းမီးၵႂၢမ်းမၢႆၶႃႈလူး။ မီးသိုၵ်းၼမ်ၵေႃႈ ယူႇၼႂ်းပႃႇ ၼႂ်းထိူၼ်ႇၼႂ်းပႃႇ လွႆတီႈလႂ် သုင်ၵၢၼ်းၶိုၼ်ႈတီႈၼၼ်ႈၼႆ လူဝ်ႇၵိၼ်ၶဝ်ႈမႃး ၵူၼ်းဝၢၼ်ႈတၢင်ႇသူင်ႇ ထိုင်တီႈထိုင်တီႈဢေႃႈ။ ပေႃးၽူႈၶဵၼ်မႃးၼႆ ပိူၼ်ႈမႃးႁိမ်ဢဝ်ၶိူဝ်းႁဝ်းဝႃႈ ပိူၼ်ႈမႃးႁိမ်ဢဝ်လုၵ်ႈလၢၼ်ႁဝ်းဝႃႈ ပိူၼ်ႈမႃးႁိမ်ဢဝ်တီႈလီတၼ်းသဝ်းၼႆ ပႃးၵၼ်ထွႆဢႃႈ မၼ်းၵႅတ်ႇၶႄလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဝႃႈ ဢၼ်ၸိူင်ႉၼၼ်ၼႆႉ မၼ်းပဵၼ်ဢၼ်သဵၼ်ႈတၢင်းတႃႇတေဢူၼ်ႈဢွၼ်ႇၵၼ်တီႈလဵဝ် ဝၼ်းၼၼ်ႉၼႃႇ တႆးႁဝ်းၸင်ႇဝႃႈ ၼၼ်ႉမၼ်းၵူၼ်းလူင် ၵူၼ်းႁဵတ်းၵၢၼ်ႁဝ်းၼႆႉ ယႃႇပေၵမ်ႉၵမ်ႉဝႃႈ လုၵ်ႈၵဝ်လႆႈတႄႇၼႃႈႁေႃတဝ်ႈႁိူၼ်းၼႃႇ ပေႃးသႂ်ႇသိူဝ်ႈသုတ်ႇၽူၵ်ႇၼဵၵ်ႉထႆႇ သႂ်ႇပၢႆႉၶေႃးၼႆႉ ႁပ်ႉတွၼ်ႈၶႅၵ်ႇ ၶႅၵ်ႇဝၢၼ်ႈ ၶႅၵ်ႇမိူင်း ၶႅၵ်ႇယႂ်ႇ ၶႅၵ်ႇလူင် မႃးတူၺ်းၵူၼ်းၶိူဝ်းၸဝ်ႈၵဝ်ႇဢႃႈ မွင်သေႃးႁေႃဢႃႈ ၵႂႃႇဝၢၼ်ႈလႂ်ၵေႃႈ ၶႃၽၵ်းပၵ်း ၽၵ်းတဝ်ႈႁဝ်း ၵၢၼ်းၶိုၼ်ႈႁိူၼ်းမူတ်းဢႃႈ။ ဢၼ်ၼၼ်ႉ မၼ်းလီၸႂ်လဵၵ်ႉၶႃႈၼႃႇ လီၸႂ်တူၵ်းၶႃႈၼႃႇ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ ၵူၼ်းလူင်ႁဝ်းဢမ်ႇသူၼ်ၸႂ်။ ၵူၼ်းလူင်ၼႆႉ ပေႃးဝႃႈ